မႂ်ႇသုင်ၶႃႈ။ ၼႆႉၵေႃႈ တေပဵၼ် ၶၢဝ်းတၢင်း ၵဵင်းမႆႇ ထိုင် သၢမ်ၸဵင်ႇၶမ်း ၼႆၶႃႈၼေႃႈ။ ၶႃႈၶဝ် လႆႈမိူဝ်းဝၼ်းထီႉ 10 လိူၼ် 6 2022။ ၶၢဝ်းတၢင်း ၵဵင်းမႆႇ ထိုင် သၢမ်လဵမ်ႈထွင်းၶမ်းၼႆႉ တၢင်းၵႆမၼ်းၵေႃႈ တေမီးယူႇ 200 ပၢႆၶီႇလူဝ်ႇမီႇတႃႇ။ ပေႃးၶပ်းလူတ်ႉတႄႉ တေလႆႈၶပ်းမွၵ်ႈ 4 ၸူဝ်ႈမူင်းပၢႆပၢႆၶႃႈၼေႃႈ။ တႄႉၵူၺ်းၵႃႈ ၶႃႈၶဝ်သမ်ႉ တင်းၵႂႃႇတင်းလိုဝ်ႈ ၵႂႃႇသွင်ၵေႃႉၶႃႈ။ ၵႂႃႇသွင်ၵေႃႉ ၼႆၵေႃႈ ၵႂႃႇဝႄႉတီႈၼမ်ႉဢုၼ်ႇသေ ၵႅပ်ႉ ဝႄႉတီႈၼမ်ႉဢုၼ်ႇ ၵႅပ်ႉၼိုင်ႈ သႂ်ႇၶိုၼ်းၵႂႃႇ ပူၼ်ႉၵႂႃႇဢိတ်း ၵႂႃႇဝႄႉပမ်ႉၼမ်ႉမၼ်း ပေႃးတေႃးတေႃး ၵႂႃႇဢွၵ်ႇၼွၵ်ႈပၢင်သေ ၶိုၼ်းသိုပ်ႇၶၢဝ်းတၢင်းထႅင်ႈၶႃႈ။ ၼႆၵေႃႈ တေမိူဝ်းဝႄႉတီႈ ၵဵင်းႁၢႆးဢွၼ်တၢင်းၶႃႈၼေႃႈ။ တေမိူဝ်းဢႅဝ်ႇတီႈ ၵဵင်းႁၢႆးဢွၼ်တၢင်းၶႃႈ။ 1个小时多点。 ၼႆၵေႃႈ တိုၵ်ႉသိုပ်ႇၶၢဝ်းတၢင်းမိူဝ်းထႅင်ႈ တီႈၵဵင်းႁၢႆးၼႆၶႃႈ။ တေႁိုင်မွၵ်ႈ 1 ၸူဝ်ႈမူင်းပၢႆဢိတ်းဢွၼ်ႇၼႆၶႃႈၼေႃႈ။ ၶႃႈၶဝ်သွင်ၵေႃႉၵေႃႈ ႁွတ်ႈမႃးထိုင် ၵဵင်းႁၢႆး ဝတ်ႉၽႃႉၶၢဝ် ဝတ်ႉၶၢဝ် ၼႆၼၼ်ႉၶႃႈၼေႃႈ။ ဝတ်ႉၽိူၵ်ႇၼႆႉ ၽွင်းတီႈႁၢင်ႈမူႇ တေလႆႈႁၼ် ပီႈၼွင်ႉၽူႈဢႅဝ်ႇမိူင်းၶဝ် မႃးဢႅဝ်ႇၼမ်ၼႃႇၶႃႈ မိူဝ်ႈလဵဝ်။ တီႈမိူင်းထႆးၵေႃႈ ပိုတ်ႇပၼ်ႁႂ်ႈ ပီႈၼွင်ႉတၢင်ႇၸၢဝ်း ပီႈၼွင်ႉတၢင်ႇမိူင်း မႃးဢႅဝ်ႇၶႃႈၼေႃႈ မိူဝ်ႈလဵဝ်ၵေႃႈ။ ပေႃးၶဝ်တၢင်းႁိူဝ်းမိၼ်ဢဝ် မၼ်းတေတိူဝ်းသင်ထုၵ်ႇ ပေႃးတႃႇတေမႃးဢႅဝ်ႇမႃးလႄႇတႄႉ ၶႃႈၶဝ်ၵေႃႈ မႃးလိုဝ်ႈထႆႇႁၢင်ႈ ၸူဝ်ႈၵႅပ်ႉၸူဝ်ႈၵမ်းသေ လိုဝ်ႈမွႆႈ ၸူဝ်ႈၵႅပ်ႉၸူဝ်ႈၵမ်းသေ ၵမ်းတေသိုပ်ႇၶိုၼ်း မိူဝ်းထႅင်ႈ မႄႈသၢႆၼႆၶႃႈၼေႃႈ။ ၼႆႉၵေႃႈပဵၼ်တၢင်းတေမိူဝ်းမႄႈသၢႆၶႃႈ။ ၼႆႉၵေႃႈ ၸမ်တေၽႅဝ်မႄႈသၢႆယဝ်ႉၼႆၶႃႈၼေႃႈ။ တၢင်းၼႃႈၼၼ်ႉ ဢၼ်မုင်ႈႁၼ်လွႆႁူၺ်ႈၼၼ်ႉၵေႃႈ ပဵၼ်ထမ်ႈၼၢင်းၼွၼ်းၼႆၶႃႈ။ ၸမ်ၽႅဝ်မႄႈသၢႆၵေႃႈ ၾူၼ်ၵေႃႈၸမ်တေတူၵ်း ၾႃႉပေႃးလပ်းသိင်ႇမူတ်းယဝ်ႉၶႃႈၼႆႉ။ ၵူၺ်းၵႃႈ ၵူၼ်းၶပ်းလူတ်ႉၶိူင်ႈတႄႉ ပဵၼ်မဵဝ်းဢမ်ႇၵႆႉၵူဝ်ၾူၼ်ၶႃႈၼေႃႈ။ ယဝ်ႉ မႃးထိုင် ၸမ်မႃးထိုင် ပူၼ်ႉၼႆႉၵႂႃႇဢိတ်းဢွၼ်ႇၵေႃႈ တေၵႂႃႇထိုင် လၢၼ်ႇမႄႈသၢႆ တႃႈၶီႈလဵၵ်းၼႆၶႃႈၼေႃႈ။ လၢၼ်ႇယင်းပႆႇပိုတ်ႇၶႃႈ ႁိုင်ၼႃႇယဝ်ႉၼႆ ဢမ်ႇလႆႈပိုတ်ႇ မီး 2 ပီယဝ်ႉၶႃႈၼေႃႈ။ ပီႈၼွင်ႉၾင်ႇတႃႈၶီႈလဵၵ်းၶဝ်ၵေႃႈ ပႆႇၸၢင်ႈၶၢမ်ႈမႃးတၢင်းၼႆႉ၊ ပီႈၼွင်ႉတၢင်းမႄႈသၢႆၵေႃႈ ပႆႇၸၢင်ႈပွၵ်ႈမိူဝ်းႁႃတၢင်းတႃႈၶီႈလဵၵ်းၼႆ။ ၸိူဝ်းဢၼ်ၶႂ်ႈသိုဝ်ႉၶွင် ၶႂ်ႈမႃးႁႃလႄႇၸိူဝ်းၼႆႉၵေႃႈ ယင်းမီးလွင်ႈယၢပ်ႇယူႇၶႃႈၼႄႇ။ ပေႃးဝႃႈၶူဝ်မႄႈသၢႆၼႆႉ ယင်းပႆႇပိုတ်ႇၵေႃႈ သိုပ်ႇဢွၵ်ႇၵႂႃႇထႅင်ႈ။ ၶၢဝ်းတၢင်း မႄႈသၢႆ တင်းသၢမ်လဵမ်ႈထွင်းၶမ်း သၢမ်ၸဵင်ႇၶမ်းၼႆႉ တေမီးမွၵ်ႈ 20 ပၢႆၶီႇလူဝ်ႇမီႇတႃႇ ၸိူဝ်းၼႆႉၵေႃႈ ႁိုင်ၶႃႈ။ ၸူဝ်ႈၵႅပ်ႉၵေႃႈ မႃးၽႅဝ်ယဝ်ႉၶႃႈ။ ၼႆႉၵေႃႈ ၸမ်ၽႅဝ်ယဝ်ႉၶႃႈၼေႃႈ။ ၶႃႈၶဝ်ၵေႃႈ မႃးတင်းမႃးတင်းလိုဝ်ႈသေ ၼႆႉၵေႃႈ မႃးၽႅဝ်တီႈၾင်ႇၼမ်ႉ ၼမ်ႉၶွင် တီႈမီးၽြႃးသူယႂ်ႇယႂ်ႇၼၼ်ႉၶႃႈၼႆ။ ၶႃႈၶဝ်တေမိူဝ်းတီႈႁူင်းႁႅမ်းဢွၼ်တၢင်း ႁူင်းႁႅမ်းတင်းတီႈၽြႃး တီႈဢၼ်မိူဝ်ႈၵႆႈၼၼ်ႉ တေယၢၼ်ၵၼ် 7 ၶီႇလူဝ်ႇမီႇတႃႇ ၵႂႃႇဢဝ်ႁွင်ႈသေ ဢၢပ်ႇၼမ်ႉ လိုဝ်ႈႁိူဝ်းလိုဝ်ႈၸႂ် ဢွၼ်တၢင်းၵွၼ်ႇ။ ၼႆႉတႄႉပဵၼ်ႁွင်ႈ ဢၼ်ၶႃႈၶဝ်လႆႈၸွင်းဝႆႉၶႃႈၼႆႉ။ ယဝ်ႉ ၶႃႈၶဝ်သွင်ၵေႃႉၶိုၼ်း ဢွၵ်ႇမိူဝ်းၶိုၼ်း မိူဝ်းတီႈ ၼိူဝ်လွႆသုင်ၼႆႉၵေႃႈ တေမုင်ႈႁၼ် ၾင်ႇၼမ်ႉၶွင် ၾင်ႇထႆး ၾင်ႇလၢဝ်း ၾင်ႇမၢၼ်ႈၼႆၶႃႈၼေႃႈ။ မႃးလိုဝ်ႈၼိူဝ်ၼႆႉၸူဝ်ႈၵႅပ်ႉ ၼၼ်ႉ ၼႃႈၼၼ်ႉၵေႃႈ တေပဵၼ်ႁၢင်ႈၽႅၼ်ႇလိၼ် သၢမ်ၸဵင်ႇၶမ်းၼႆၶႃႈ။ ဝဵင်းသၢမ်ၸဵင်ႇၶမ်းၼႆႉၵေႃႈ ပဵၼ်ဝဵင်းဢၼ်ၸိုဝ်ႈသဵင်လင် ၸိုဝ်ႈသဵင်လိုဝ်းလင် မိူင်းၼိုင်ႈၶႃႈၼေႃႈ။ ၼႆႉၵေႃႈ ၶႃႈၶဝ်ၶိုၼ်းလူင်းမႃးသေ တေၵႂႃႇဝႆႈၽြႃး တီႈၽင်ႇၼမ်ႉၶွင် ဢၼ်ၼၼ်ႉၶႃႈၼေႃႈ။ မိူဝ်ႈၼႆႉတင်းဝၼ်း လိုမ်းၵိၼ်ၶဝ်ႈၶႃႈၼႄႇ။ တင်းသွင်ၵေႃႉ ၶႂ်ႈယၢၵ်ႇၶဝ်ႈၼႃႇ တွင်ႉမႆႈၶဝ်ႈၼႃႇ လႄႈၵေႃႈ ၶိုၼ်းပွၵ်ႈမိူဝ်းတၢင်းၸဵင်းသႅၼ်ၶိုၼ်း။ ၼႆႉၵေႃႈ ႁၢင်ႈႁႅၼ်းတႃႇတေဢွၵ်ႇမိူဝ်းၶိုၼ်းယဝ်ႉၶႃႈ။ ၽင်ႇၼမ်ႉၶွင်ၼႆႉၶႃႈၼေႃႈ။ ၽၢႆႇသၢႆႉမိုဝ်းၼၼ်ႉ တေလႆႈႁၼ်ပဵၼ်မိူင်းလၢဝ်း။ ထႅင်ႈဝၼ်းၼိုင်ႈသမ်ႉ ၶႃႈၶဝ်သမ်ႉတေမိူဝ်းလုၵ်ႉတီႈသၢမ်လႅမ်ႇထွင်းၶမ်း တေမိူဝ်းတီႈၼၢၼ်ႈၼႆၶႃႈၼေႃႈ။ ပႂ်ႉသိုပ်ႇတူၺ်း ပၼ်ဢဵၼ်ပၼ်ႁႅင်းထႅင်ႈၶႃႈၼႄႇ။ ပေႃးဝႃႈလုၵ်ႉတီႈၼၢၼ်ႈယဝ်ႉၼႆ ၶိုၼ်းတေမႃးၶိုၼ်း တၢင်းလမ်းပၢင်း တေမႃးၵဵင်းမႆႇၶိုၼ်းၼႆၶႃႈ။ ပႂ်ႉတူၺ်း ပႂ်ႉယဵမ်ႈပၼ် ပႂ်ႉပၼ်ႁႅင်းပၼ်ၽွင်ႈၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ၵေႃႈႁႃၵိၼ်ၶဝ်ႈဢွၼ်တၢင်းၵွၼ်ႇၼႄႇ။ ၼႆႉၵေႃႈ ထိုင်မႃးတီႈလၢၼ်ႉၶဝ်ႈၽၵ်းၶႄႇၼႆၶႃႈ။ လုင်းၶႄႇၼႆႉတႄႉ ၽႅဝ်ၵႂႃႇတီႈမိူင်းလႂ်ၵေႃႈ မၼ်းတိုၼ်းၵႂႃႇႁႃလၢၼ်ႉၶဝ်ႈၽၵ်းၶႄႇၶဝ်။ ၶႄႇၼႆႉတႄႉ ၵိၼ်ၶဝ်ႈၽၵ်းၶႄႇၶဝ် ၵမ်ႈပႃႈၼမ်ၶႃႈၼႃႇ။ ဢဝ်လဝ်ႈဢွၼ်တၢင်းၼႆၶႃႈၼႃႇ။ ယိၼ်းၸူမ်းၸိူဝ်းဢၼ်ၶဝ်ႈမႃးယဵမ်ႈမႃးတူၺ်းၶႃႈၼေႃႈ။ ၶႃႈတေယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ ၶဝ်ႈတၢင်းၵဵင်းမႆႇထိုင် သၢမ်လႅမ်ႇထွင်းၶမ်းၼႆၶႃႈၼေႃႈ။ ၼႆႉတႄႉ ၸင်ႇၵွႆႈမႃးသိုပ်ႇမႂ်ႇထႅင်ႈၶႃႈၼႆ။ မႂ်ႇသုင်ၶႃႈ။